မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းၽၵ်းတူလႅၼ်လိၼ်တႆးၶႄႇပိၵ်ႉဢိုတ်းၼႆႉ ၾၢႆႇမိူင်းၶႄႇႁပ်ႉသိုဝ်ႉဢွႆႈတီႈၸဝ်ႈသူၼ်ဢွႆႈ တၢင်းပွတ်းပၢင်ႇသၢႆးမိူင်းၵူဝ်း။ ယွၼ်ႉၽၵ်းတူပိၵ်ႉဢိုတ်းလႄႈ ၸဝ်ႈသူၼ်ဢွႆႈၶဝ် လႆႈၸႂ်ႉၵႃးလူင်ၸၢၵ်ႈမဵတ်းသေ ယုၵ်ႉဢွႆႈၶၢမ်ႈႁူဝ်ႉသူင်ႇၶဝ်ႈၼႂ်းမိူင်းၶႄႇ ၼႆႉတႄႇမႃးမိူဝ်ႈႁၢင်လိူၼ်ဢေႇပရႄႇ ပီ 2022 ၼႆႉၼႆၶႃႈ။ လွင်ႈၵၢၼ်ဢွႆႈ ၶႂ်ႈဝႃႈပဵၼ် ဢဝ်ၵႃးမဵတ်းပဵၼ်ၼႆႉ ၸဵမ်မဵတ်းၶၢမ်ႈၵႂႃႇ ၵႂႃႇသႂ်ႇၵႃးမိူင်းၶႄႇၵၼ်။ မၼ်းတေၶဝ်ႈထိုင် မၼ်းၼႆႉ မွၵ်ႈ 40-50 ပၢႆၵႃႈ။ တၢင်ႇဢႃႈၵေႃႈ တႃႇဝႃႈဢဝ်တႄႉ မၼ်းလီၵႄႈၵႃႈဝႃႈ လႆႈၶဝ်ႈထိုင်ၵႃႈ။ ပေႃးၼၼ် ၵႃႈၶဝ်ႈ ဢၼ်ၶဝ်ၵႂႃႇမဵတ်းတႄႉ ၵႃးမိူင်းၶႄႇ မႃးႁပ်ႉပၼ်ၼႃႇ မႃးႁပ်ႉပၼ်ဢေႇဢေႇ ၵႃးယင်းၵႂႃႇလမ်ၼႃႇ လႆႈၵႂႃႇၶပ်ႉၵၼ်ၼႆႉ ၶဝ်လၢၼ်ႉ 5-6 ဝၼ်း ၸင်ႇလႆႈထိုင်ၶွၵ်ႈ။ ဢၼ်ၸဝ်ႈၵႃးလၢၼ်ႉပဵၼ်ႇမႃး ဢၼ်ၸိူဝ်းဢွႆႈၵေႃႈ ၸိူဝ်းၵွင်ႈၼႆႉ ထႃႈတီႈသူၼ်ၼႆႉၵေႃႈ ဢသိင်ႇမၼ်းပူၼ်ႉၵႂႃႇလၢႆဝၼ်းၵေႃႈ ဢွႆႈမၼ်းသမ်ႉတေႁႅင်ႈဢႃႈ တေသမ်ႉလပ်း သမ်ႉတေယွမ်းဢႃႈၼႃႇ။ တႃႇတေတေႃႉသူင်ႇဢွႆႈၶၢမ်ႈႁူဝ်ႉလႅၼ်လိၼ်တႆးၶႄႇၼႆႉ ၼွၵ်ႈလိူဝ်လႆႈၸႂ်ႉၶၢဝ်းယၢမ်းႁိုင်ယဝ်ႉ ၶၼ်ဢွႆႈပီၼႆႉသမ်ႉဢမ်ႇလႆႈပဵင်းပီၵၢႆ တွၼ်ႈတႃႇၸဝ်ႈသူၼ်ဢွႆႈလႄႈ ၸဝ်ႈၵႃးၵူၼ်းတေႃႉသူင်ႇဢွႆႈၶဝ်တႄႉ ထူပ်းတၢင်းယၢပ်ႇၽိုတ်ႇၼႆၶႃႈ။ ၶၼ်ဢွႆႈတႄႉ ယွမ်းပီလိူဝ်ပီၵၢႆ ငိုၼ်းၶႄႇ 30 ယွၼ်ႇ။ မိူၼ်ပီၵၢႆႁဝ်းၶႃႈ လႆႈ 400 ၶႃႈလူး ငိုၼ်းၶႄႇဢႆႈ 400 ယွၼ်ႇ။ ပီဢႆႈတႄႉဝႃႈ လႆႈ 370 ၵူၺ်းၶႃႈ။ မီးတီႈမီးတွင်ႈယၢပ်ႇၽိုတ်ႇ ၵွပ်ႈပိူဝ်ႈႁိုဝ်ဝႃႈၼႆ ၶၼ်ဢွႆႈသမ်ႉတူၵ်းယဝ်ႉ။ တၢင်းၼႆႉ ၸိူဝ်းၸဝ်ႈၵႃးၵေႃႈ ၸၢႆႇသမ်ႉ လႆႈၵႂႃႇၶပ်း လႆႈၵႂႃႇယူႇဝႆႉႁိုင် လွင်ႈငိုၼ်းၵိၼ်ငိုၼ်းၸၢႆႇ ၸိတိတ်ႉၸတၢၼ်း မၼ်းတေသဵင်ႈၼမ်ၼႃႇ။ မၼ်းမီးတၢင်းယၢပ်ႇၽိုတ်ႇတႄႉ မီးတၢင်းယၢပ်ႇၽိုတ်ႇတႄႉ ၵူႈပိူင်ဢဝ်ဝႃႈ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၸဝ်ႈသူၼ်ဢွႆႈၶဝ်တႄႉ မုင်ႈမွင်းႁႂ်ႈဝၢၼ်ႈမိူင်းၸဵဝ်းၵတ်းယဵၼ် ႁႂ်ႈၾၢႆႇမိူင်းၶႄႇပိုတ်ႇပၼ်ၽၵ်းတူလႅၼ်လိၼ်ၶဝ်ႈမိူင်းၶိုၼ်း ႁႂ်ႈၸၢင်ႈတေႃႉသူင်ႇၶၢႆငၢႆႈမိူၼ်ၵူႈပွၵ်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၵဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။